ပီႈၼွင်ႉၵူၼ်းၵူႈၸၢဝ်းၶိူဝ်း တႃႇတေလႆႈႁၼ်ဢၼ်လႅင်း တြႃးတၢင်းၵႄႇၶျွတ်ႈၼၼ်ႉၸိုင် ၵူၺ်းမီးၼႂ်းၸဝ်ႈယေႇသုၶရိၸ်ႈ ပႃးလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ မီးႁႅၼ်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈပၼ်ဢဵၼ်ပၼ်ႁႅင်း ႁူဝ်ၶေႃႈမၼ်းၼၼ်ႉၸိုင် ၽူႈလႂ်မီးၼႂ်းဢၼ်လႅင်းၼႆၶႃႈ။ ၽူႈလႂ်မီးၼႂ်းဢၼ်လႅင်းၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ၼႂ်းမိူင်းၶူင်းၵၢင်လူင်ႁဝ်းၶႃႈၼႆႉၸိုင် ၵူၼ်းၵူႈၵေႃႉၶႃႈ မီးယူႇၼႂ်းလပ်းသိင်ႇ ၵွပ်ႈပိူဝ်ႈဝႃႈ ဢမ်ႇပႆႇႁၼ်ဢၼ်လႅင်း ယင်းတိုၵ်ႉမီးတင်းၼမ်ၶႃႈဢေႃႈ။ ၵွပ်ႈသင်လႄႈ ၶႃႈလၢတ်ႈၸိူင်ႉၼၼ်ၼႆ တႄႇဢဝ်မိူင်းငဝ်ႈၵမ်ႇၽႃႇ ၵွပ်ႈပိူဝ်ႈၵူၼ်းႁဝ်းၶႃႈ လႆႈၽိတ်းပိူင်ႈ မီးဝူတ်ႈဢပျတ်ႈ တၢင်းၽိတ်းလူင် လႆႈတူၵ်းသုမ်းမႃးယူႇၼႂ်းလပ်းသိင်ႇၼၼ်ႉလႄႈ တႄႇပၢၼ်ၼိုင်ႈယဝ်ႉပၢၼ်ၼိုင်ႈ တေႃႇထိုင်ပၢၼ် ၸဝ်ႈယေႇသုၶရိၸ်ႈ လူင်းမႃးၶၢမ်ႇဢဝ်ၸႃႇတိၵူၼ်း မိူဝ်ႈပူၼ်ႉမႃး 2000 ပၢႆ ႁဝ်းၶႃႈလႆႈႁူႉသိုပ်ႇပိုၼ်း လွင်ႈဢၼ်ဝႃႈ ၵူၼ်းႁဝ်းၶႃႈ ၵွပ်ႈပိူဝ်ႈမီးၼႂ်းလပ်းသိင်ႇၼၼ်ႉလႄႈ လိူဝ်တွၼ်းၼႃႇ ၵူၼ်းႁဝ်းၶႃႈ မီးၼႂ်းမိုဝ်း ၵတိၶုၼ်ၽီမႃႇၼၢတ်ႈ မီးဝႆႉၼႂ်းလပ်းသိင်ႇ ဢၼ်ဝႃႈၼၼ်ႉ ႁဝ်းၶႃႈလႆႈပွင်ႇလႅင်းၶႃႈ။ ၵွပ်ႈပိူဝ်ႈမီးၼႂ်းလပ်းသိင်ႇ တႃႇတေလႆႈပူၼ်ႉလွတ်ႈလွတ်ႈလႅဝ်းလႄႈ လႆႈႁၼ်ဢၼ်လႅင်း တြႃးတၢင်းၵႄႇၶျွတ်ႈ ဢၼ်မီးၼႂ်းၽြႃးပဵၼ်ၸဝ်ႈၼၼ်ႉၸိုင် ၽြႃးပဵၼ်ၸဝ်ႈ ႁၵ်ႉၵူၼ်းႁဝ်းၶႃႈ ၼႃႇလူင်လၢင်လႄႈ ထၢၼ်ႇပေႃးၸုၼ်ႉပႅတ်ႈ လုၵ်ႈဢူၵ်းၸဝ်ႈ ဢၼ်မီးပႃးလဵဝ် ဢၼ်ပဵၼ်ၸဝ်ႈယေႇသုၶရိၸ်ႈၼၼ်ႉၶႃႈဢေႃႈ။ ၵွပ်ႈၼႆ ႁွတ်ႈမႃးၼႂ်းလိူၼ်တီႇသႅမ်ႇပႃႇ လိူၼ်ၶရိတ်ႉသမၢတ်ႉၼႆႉၸိုင် ၵူၼ်းၵမ်ႇၽႃႇ ၸိူဝ်းယုမ်ႇယမ်ႁပ်ႉတုင်းဢဝ် ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ ဢၼ်ဝႃႈၼၼ်ႉ ပွင်ႇဝႃႈပဵၼ်ၸဝ်ႈဢၼ်လႅင်းၶႃႈဢေႃႈ။ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉၶႃႈ သင်ဝႃႈႁဝ်းၶႃႈ တိုၵ်ႉမီးဝႆႉယူႇၼႂ်းလပ်းသိင်ႇ ၼၼ်ႉၸိုင် ဝၼ်းမိူဝ်ႈၼႆႉ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ ပဵၼ်ဢၼ်လႅင်း ပုၼ်ႈတႃႇၵူၼ်းမိူင်းၶူင်းၵၢင်ႁဝ်းၶႃႈ တေလႆႈပူၼ်ႉလွတ်ႈလွတ်ႈလႅဝ်းလႄႈ လုၵ်ႉတီႈလပ်းသိင်ႇ တႃႇတေလႆႈႁွတ်ႈၸူးထိုင် ဢၼ်လႅင်း ၵတိၽၢႆႇၼႃႈ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၸိူဝ်းဢၼ်ယုမ်ႇယမ် ႁပ်ႉတုင်းဢဝ် ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈၼၼ်ႉၸိုင် ပွင်ႇဝႃႈ ၵူၼ်းၵေႃႉၼၼ်ႉ ပဵၼ်ဢၼ်လႅင်း ၼႂ်းမိူင်းၶူင်းၵၢင်လူင်ၼႆႉ ဢၼ်ၼိုင်ႈယူႇယဝ်ႉၶႃႈဢေႃႈ။ ၵွပ်ႈၼႆ ၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ၼႂ်းၵျၢမ်းၶရိတ်ႉဝၢင်း ၸဝ်ႈယေႃးႁၢၼ်ႇ မၢႆ 1 တွၼ်ႈ 9 တင်း 10 ၼၼ်ႉၸိုင် ဢၼ်လႅင်း ဢၼ်သိုဝ်ႈဢၼ်ၸႂ်ႈ ဢၼ်ထွင်ႇႁိူဝ်ႈတီႈ ၵူၼ်းၵူႈၵေႃႉၵူႈၵူၼ်းၼၼ်ႉ မႃးၼႂ်းလေႃးၵၼႆႉယူႇယဝ်ႉလႄႈ မၼ်းၸဝ်ႈမီးယူႇၼႂ်းလေႃးၵၼႆႉယဝ်ႉ။ လေႃးၵၼႆႉၵေႃႈ လႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ် ၵွပ်ႈပိူဝ်ႈမၼ်းၸဝ်ႈယဝ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ လေႃးၵၼႆႉ ဢမ်ႇႁူႉၸၵ်းမၼ်းၸဝ်ႈ ၼႆၶႃႈဢေႃႈ။ ၵွပ်ႈပိူဝ်ႈလေႃးၵလူင်ၼႆႉ ပွင်ႇဝႃႈ ၵူၼ်းမိူင်းၶူင်းၵၢင်လူင်ၼႆႉ ဢမ်ႇႁူႉၸၵ်းမၼ်းၸဝ်ႈၼၼ်ႉၶႃႈ။ ပီႈၼွင်ႉၵူၼ်းၵူႈၸၢဝ်းၶိူဝ်း တႃႇတေလႆႈႁၼ်ဢၼ်လႅင်း တြႃးတၢင်းၵႄႇၶျွတ်ႈၼၼ်ႉၸိုင် ၵူၺ်းမီးၼႂ်းၸဝ်ႈယေႇသုၶရိၸ်ႈ ပႃးလဵဝ်ၵူၺ်းၶႃႈဢေႃႈ။ ၵွပ်ႈၼႆ ပီႈၼွင်ႉၶႃႈ ဝၼ်းမိူဝ်ႈၼႆႉၶႃႈ သင်ဝႃႈ ႁူႉတူဝ်ၸဝ်ႈၵဝ်ႇဝႃႈ တိုၵ်ႉမီးၼႂ်းလပ်းသိင်ႇၼၼ်ႉၸိုင် မႃးႁႃၸူးဢၼ်လႅင်း ၵတိၽြႃးပဵၼ်ၸဝ်ႈ ၸဝ်ႈယေႇသု ဢၼ်ပဵၼ်ၸဝ်ႈၵႄႇၶျွတ်ႈၼၼ်ႉသေၵမ်းၶႃႈဢေႃႈ။ ႁွတ်ႈမႃးၼႂ်းလိူၼ်ၵိူတ်ႇ တီႇသႅမ်ႇပႃႇၼၼ်ႉၼႆၵေႃႈ ယွၼ်းႁႂ်ႈ ၸဝ်ႈယေႇသုၶရိၸ်ႈ ႁႂ်ႈလႆႈမႃးမီးၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ ပီႈၼွင်ႉတင်းလၢႆၼၼ်ႉၸိုင် ပွင်ႇဝႃႈ ပဵၼ်ၵူၼ်းၵေႃႉဢၼ် ပဵၼ်ဢၼ်လႅင်း ၼႂ်းၽြႃးပဵၼ်ၸဝ်ႈ၊ ပဵၼ်ၵူၼ်းၵေႃႉဢၼ်မီးယူႇၼႂ်းဢၼ်လႅင်း တြႃးတၢင်းၵႄႇၶျွတ်ႈ၊ ပဵၼ်ၵူၼ်းၵေႃႉဢၼ်ပူၼ်ႉလွတ်ႈလွတ်ႈလႅဝ်း ၼႂ်းၶီႈၶႃႈၶူင်းၵၢင် ဢၼ်ဢမ်ႇလီငၢမ်းတင်းသဵင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ၶႃႈ သင်ဝႃႈ ႁဝ်းၶႃႈ ပီႈၼွင်ႉတင်းလၢႆ လႆႈၼႅင်ၸႂ် တူဝ်ၸဝ်ႈၵဝ်ႇ ႁူႉဝႃႈ ၶႃႈႁဝ်းပဵၼ်ၵူၼ်းမီးဢပျတ်ႈတၢင်းၽိတ်းလူင်၊ ၶႃႈႁဝ်းယွၼ်းၼွမ်း ၵႃႈတီႈၽၢႆႇၼႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈၶႃႈဢေႃႈ။ ၶွင်ပွႆႇပၼ်သေၵမ်းၶႃႈ။ ၵွပ်ႈပိူဝ်ႈၸဝ်ႈယေႇသု ပူၼ်ႉမႃး 2000 ပၢႆ ႁိမ်းႁွမ်း ၸဝ်ႈယေႇသုမႃးၶၢမ်ႇတၢႆတၢင် ပုၼ်ႈတႃႇဝုတ်ႈဢပျတ်ႈၶႃႈႁဝ်း ၵႃႈၼိူဝ်သဝ်မႆႉဝႃးမိုဝ်းၵႂႃႇယဝ်ႉၼၼ်ႉတႄႉ တၢင်ႇၵျေးၸူးၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ။ ထိုင် 3 ဝၼ်း ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်း ပဵၼ်ၸဝ်ႈဢၼ်ဢသၢၵ်ႈလိပ်းၼၼ်ႉလႄႈ ၶႃႈႁဝ်းယုမ်ႇယမ်ႁပ်ႉတုင်းၶႃႈဢေႃႈ။ ၶေႃႈၼႆႉၵူၺ်းၶႃႈ ပီႈၼွင်ႉၶဝ် သင်ဝႃႈယုမ်ႇယမ်ႁပ်ႉတုင်းဢဝ် ၶေႃႈၵႂၢမ်းတြႃးတၢင်းၵႄႇၶျွတ်ႈၼႆႉၸိုင် ပီႈၼွင်ႉၶႃႈ ႁူႉဝႃႈလႆႈတၢင်းၵႄႇၶျွတ်ႈၵမ်းလဵဝ်ယဝ်ႉၶႃႈဢေႃႈ။ ၵွပ်ႈၼႆ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉၸိူဝ်းဢၼ်မီးၼႂ်းလပ်းသိင်ႇ ၼင်ႇႁိုဝ်ပေႃးတေလႆႈႁူႉႁၼ် ပွင်ႇလႅင်း ၵပ်းၵၢႆႇလူၺ်ႈ ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်လႅင်း ပုၼ်ႈၵူၼ်းၶူင်းၵၢင်ႁဝ်းၶႃႈၼၼ်ႉလႄႈ ပီႈၼွင်ႉၶဝ် ၼႂ်းမၢၵ်ႇႁူဝ်ၸႂ် ႁႂ်ႈလႆႈႁပ်ႉႁွင်းၼေႃႈ ႁႂ်ႈလႆႈမႃးမီးၼႂ်းၸူဝ်ႈတႃႇသၢၵ်ႈ ပုၼ်ႈတႃႇမုၼ်ၽုင်းၽြႃးပဵၼ်ၸဝ်ႈ တႃႇတေလႆႈထၢင်ႇသႃး ပုၼ်ႈတႃႇဢၼ်လႅင်းၽြႃးပဵၼ်ၸဝ်ႈ ပေႃးတေလႆႈႁိူဝ်ႈႁိူင်း ၼႂ်းၸူဝ်ႈတႃႇသၢၵ်ႈ ႁဝ်းႁႃးပီႈၼွင်ႉၵၼ်ၵႂႃႇမိူဝ်းၼႃႈၼၼ်ႉၸိုင် ဝၼ်းမိူဝ်ႈၼႆႉ ၶႃႈႁဝ်းၼႆႉၵေႃႈ မီးၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈ ၶႂ်ႈလႆႈႁႂ်ႈယိုၼ်ႈၽေပၼ် ၵႃႈပီႈၵႃႈၼွင်ႉၶဝ် မီးၸိူင်ႉၼင်ႇၼႆယူႇၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တင်းသဵင်ႈၶႃႈဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ၽွၼ်းလီမင်ႇၵလႃႇ ၼိူဝ်ပီႈၼွင်ႉၶဝ်ၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။